မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈသီႇလိူၼ်မူၼ်းတင်းသဵင်ႈယူႇၶႃႈ။ မိူဝ်ႈၼႆႉၵေႃႈ တူၵ်းယၢမ်းယၢမ်းၼႂ်းဝၼ်းထီႉ 2 လိူၼ်ထူၼ်ႈ 7 ပီ 2022။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုၵ်ႉတွၼ်းႁဝ်းၶႃႈ ဝၼ်းမိူဝ်ႈၼႆႉ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ SHRF ၸီႉၸမ်သိုၵ်းမၢၼ်ႈ ႁႂ်ႈၵူတ်ႇထတ်းပၼ်တူဝ်တၢမ်ႇ ၵေႃႉဢၼ်ၵၢၼ်ႉၸၼ်လုၵ်ႈဢွၼ်ႇမိူင်းယွင်းၼႆၼၼ်ႉသေ တေမႃးသိုပ်ႇလၢတ်ႈၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ သိုၵ်းမၢၼ်ႈ ၶမယ 334 မိူင်းယွင်း ၵၢၼ်ႉၸၼ်လူလၢႆလုၵ်ႈဢွၼ်ႇယိင်း ဢႃႇယု 7 ၶူပ်ႇ မိူင်းယွင်းသေ ဢမ်ႇႁပ်ႉပုၼ်ႈၽွၼ်းၸွႆႈထႅမ်ပၼ်သင်ၶိုၼ်း။ လွင်ႈၼႆႉ ၵဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆး SHRF ၸီႉၸမ်ဝႃႈ သိုၵ်းမၢၼ်ႈတၵ်းလႆႈဢဝ်ၵေႃႉၽိတ်းမႃးပၼ်တူဝ်တၢမ်ႇဝႃႈၼႆ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 6 ပီ 2022 ယၢမ်းၵၢင်ဝၼ်း သိုၵ်းမၢၼ်ႈတၢၼ်းသေႃႇ တပ်ႉၶမယ 334 ၵၢၼ်ႉၸၼ်လူလၢႆလုၵ်ႈဢွၼ်ႇယိင်း ဢႃႇယု 7 ၶူပ်ႇ တီႈႁိမ်းပႃႇႁဵဝ်ႈ ဝၢၼ်ႈႁွင်ၸၢင်ႉ ၼႂ်းၸႄႈဝဵင်းမိူင်းယွင်း ၸႄႈတွၼ်ႈတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇၶူင်း။ ၸၢႆးႁေႃသႅင် ၽူႈၶၢၼ်ပၢၵ်ႇၵဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆး SHRF လၢတ်ႈတီႈၽူႈတွႆႇႁွၵ်ႈဝႃႈ ဢၼ်သိုၵ်းမၢၼ်ႈႁဵတ်းၼၼ်ႉ ပူၼ်ႉပႅၼ်ႁၢဝ်ႈႁႅင်းၼႃႇဢလႃး။ ဢွၼ်ႇယိင်းဢႃႇယု 10 ၶူပ်ႇလူင်းတႂ်ႈၵူၺ်း ၶဝ်ဢမ်ႇဝႆႉ ၶဝ်ႁဵတ်းၸိူင်ႉၼႆၼႆႉ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ထုၵ်ႇလီလႆႈဢဝ်တူဝ်ၵေႃႉႁဵတ်းၽိတ်းၼၼ်ႉ မႃးပၼ်တူဝ်တၢမ်ႇမၼ်း ၼၵ်းၼၵ်းၼႃၼႃ ႁႂ်ႈပေႃးၵိုင်ႇငၢမ်ႇတၢင်းဢၼ်မၼ်းႁဵတ်းႁၢႆႉတေႃႇၼၼ်ႉ ဢမ်ႇၼၼ် ႁႂ်ႈသႂ်ႈတႅၼ်းတီႈၶွပ်ႈၶူဝ်းၼွင်ႉဢွၼ်ႇ တီႈဢၼ်လႆႈၶၢမ်ႇၼၼ်ႉ တုၵ်းယွၼ်းႁႂ်ႈပၼ်တူဝ်တၢမ်ႇၼၵ်းၼႃ ႁႂ်ႈပဵၼ်မႃးလွင်ႈၽဵင်ႇပဵင်းဝႃႈၼႆ။ ယၢမ်းလဵဝ် လုၵ်ႈဢွၼ်ႇဢၼ်ၺႃးၵၢၼ်ႉၸၼ်ၼၼ်ႉ လႆႈသူင်ႇယူတ်းယႃတူဝ်ဝႆႉတီႈႁူင်းယႃ။ သိုၵ်းမၢၼ်ႈတၢၼ်းသေႃႇ သမ်ႉၺႃးၵုမ်းၶင်တူဝ်ဝႆႉတီႈႁူင်းပလိၵ်ႈမၢၼ်ႈ။ ၵူၼ်းမိူင်းယွင်းလၢတ်ႈတီႈၽူႈတွႆႇႁွၵ်ႈဝႃႈ ဢၢႆႈသိုၵ်းမၢၼ်ႈၼၼ်ႉ ၶဝ်ပၼ်တူဝ်တၢမ်ႇၶွၵ်ႈ 25 ပီၼႆဝႃႈ။ ၵူၺ်းၵႃႈ ၶဝ်ဢမ်ႇပၼ်တူဝ်တၢမ်ႇၽၢႆႇၼႃႈၵူၼ်းမိူင်းတင်းၼမ်လႄႈ လွင်ႈၼႆႉ ၶဝ်ပၼ်တႄႉဢမ်ႇပၼ်တႄႉ ဢၼ်ဝႃႈၼၼ်ႉ ၽႂ်ၵေႃႈဢမ်ႇႁူႉၸွမ်းၶႃႈဝႃႈၼႆ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 6 ပီ 2022 ၼႆႉ ၽူႈမီးပုၼ်ႈၽွၼ်းၽၢႆႇသိုၵ်းမၢၼ်ႈ တပ်ႉၶမယ 334 ၼႆႉ မႃးပၼ်ငိုၼ်းၵႃႈသႂ်ႈတႅၼ်း 100,000 ပျႃးသေ ႁႂ်ႈပိူင်ပဵၼ်လွင်ႈဢမူႉၶတီႇၼႆႉယဝ်ႉတူဝ်ႈၵႂႃႇ တဵင်ၵႂၢမ်းၼၵ်းဝႆႉဝႃႈ ယႃႇႁႂ်ႈမီးၶၢဝ်ႇၼႆႉဢွၵ်ႇမႃးဝႃႈၼႆ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ လိုၼ်းသုတ်းၼႆႉတႄႉၵေႃႈ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ်ၶျွင်ႈသီႇလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။